တႃႇတေႁဵတ်းႁႂ်ႈမိူင်းႁဝ်းၵတ်းယဵၼ်ၼၼ်ႉ ပဵၼ်လႆႈ။ သင်ၸိူဝ်ႉဝႃႈ ဝႃႉၵုမ်းၵမ်လႆႈလီလီ ၵုမ်းၵမ်လႆႈသဵင်ႈသဵင်ႈဢဝ်ၼႆတႄႉ ဝႃႉတႄႉ ၶဝ်ပဵၼ်သိုၵ်းၵူၼ်းၵႃႉၶႃႈၼႃႇ ပဵၼ်သိုၵ်းပၢႆးမၢၵ်ႈမီးၶဝ်လူး။ တီႈၼၼ်ႈၼႆႉ ၽႂ်ၶႂ်ႈႁဵတ်းပၢင်တေႃႇပၢင်လွင်းႁဵတ်းလႃႈ ၽႂ်ၶႂ်ႈၵႃႉယႃႈၶၢႆၽိၼ်ႇၵႃႉလႃႈၼႃႇ ၽႂ်ၶႂ်ႈႁဵတ်းသင်ၵေႃႈႁဵတ်း ၵူၺ်းၵႃႈဝႃႈ လူဝ်ႇလႆႈမႃးလေႃႇလဵင်ႉတပ်ႉသိုၵ်းႁႂ်ႈလႆႈ။ ၶဝ်လႆႈ ၶဝ်ႁဵတ်းၸိူင်ႉၼၼ် ၶဝ်လူး ပေႃးၶဝ်ၵႂႃႇလႆႈဢဝ် ပေႃးၶဝ်သိမ်းလႆႈဢဝ် ယွၼ်ႉပိူဝ်ႈၸိူင်ႉၼႆ ၼွင်ႉဝႃႈၼႆ ငဝ်းလၢႆးမၼ်းမိူၼ်ၵၼ်ၼႆ ၼႂ်းတႆးႁဝ်းၶႃႈ ၵူႈၽၢႆႇၽၢႆႇၶႃႈၼေႃႈ တႆးႁဝ်းၶႃႈၼႆႉ တႄႉတႄႉၼႆႉ တႆးၼႆႉ မၼ်းမီးယူႇသီႇတပ်ႉၶႃႈ။ ပေႃးတႆးႁဝ်းမေႃၽွမ်ႉၵၼ်ၼႆ တႆးႁဝ်းၼႆႉ မီးယူႇသီႇတပ်ႉယႂ်ႇယႂ်ႇဢႃႈ။ ၼိုင်ႈၼႆႉ တပ်ႉတႆးလႅင်၊ သွင်မႃးၼႆႉ တပ်ႉၶူဝ်းၶဵဝ်၊ သၢမ်မႃးၼႆႉ တပ်ႉၶူဝ်းလၢႆး၊ သီႇမႃးၼႆႉ တပ်ႉပျီႇတူႉၸိတ်ႉၶႃႈ။ ပေႃးဝႃႈတႆးႁဝ်းၼႆႉ ၵူၼ်းလူင်ႁဝ်းၼႆႉ ၽွမ်ႉၵၼ်လႆႈသီႇၵေႃႉဝႆႉ ၶိူဝ်းတႆးၼႆႉ ပဵၼ်တီႈပိုင်ႈၵူၼ်းၼႂ်းမိူင်းႁူမ်ႈတုမ်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈယူႇၵူႈတႅၵ်ႈမၼ်းၼႃႇ ဢၼ်ပိူၼ်ႈႁတ်းတိုၵ်းတႆးယူႇၵူႈဝၼ်းၼႆႉ ဢၼ်ပိူၼ်ႈႁတ်းႁၵ်းလင်တႆးၵူႈဝၼ်းၼႆႉၼႆႉ ယွၼ်ႉပိူဝ်ႈတႆးၼႆႉ ဢူၼ်ႈဢွၼ်ႇတၢင်းၵၢၼ်သိုၵ်း၊ ယွၼ်ႉပိူဝ်ႈတႆးၼႆႉ ဢူၼ်ႈဢွၼ်ႇလွင်ႈၵၢၼ်ၽွမ်ႉႁူမ်ႈၼႃႇ။ ပေႃးႁဝ်းဢမ်ႇမီးလွင်ႈၽွမ်ႉႁူမ်ႈၼႆၼႆႉ ပိူၼ်ႈၵူဝ်ၵိၼ်ႁဝ်းၶႃႈ။ တူၺ်းၶႃႈလႄႈ ဝႃႉၼႆႉ မၼ်းမီးၸုမ်းလဵဝ်ၼႆၼႆႉ ဝႃႉတင်းႁွင်ႇ ဝႃႉတင်းၸၢၼ်း ပဵၼ်ဢၼ်လဵဝ်ၵၼ်။ ပေႃးမႃးတိုၵ်းသႂ်ႇဝႃႉတင်းႁွင်ႇၵေႃႈ မိူၼ်တင်းတိုၵ်းဝႃႉတင်းၸၢၼ်းၼေႃႈ၊ ပေႃးတိုၵ်းဝႃႉတင်းၸၢၼ်းၵေႃႈ မိူၼ်တင်းတိုၵ်းဝႃႉတင်းႁွင်ႇဢႃႈၼႃႇ။ ပေႃးတိုၵ်းဝႃႉတင်းၸၢၼ်းၼႆ တင်းႁွင်ႇၵေႃႈ သူင်ႇငိုၼ်းသူင်ႇၵွင်ႈ သူင်ႇၵူၼ်းမႃး၊ ပေႃးတိုၵ်းဝႃႉတင်းႁွင်ႇၼႆၵေႃႈ ၵူၼ်းတင်းၸၢၼ်း သိုၵ်းဝႃႉတင်းၸၢၼ်းၵေႃႈ သူင်ႇႁႅင်းသိုၵ်း ႁႅင်းၵွင်ႈ ႁႅင်းၵူၼ်း ၶဝ်ႈမိူဝ်းၵႂႃႇ။ လဵဝ်ၼႆႉ ၵႃႈပၢႆႈပႃးၸႂ်ႉပႃးႁႅင်းဢူၺ်းလီၸွမ်းၼႆႉ ႁဵတ်းၼၼ်လႄႈ ဝႃႉၼႆႉ ဢမ်ႇမီးၽႂ်ႁတ်းတိုၵ်းဝႃႉတင်း တေႃႇႁႂ်ႈသိုၵ်းမၢၼ်ႈၼႆႉ ႁႅင်းယႂ်ႇတၢၼ်ႇၼႆႉၵေႃႈ တင်းတင်းတီႈဝႃႉၼႆႉ ႁဵတ်းဢၼ်ၽိတ်းပၵ်းပိူင်မၢႆမီႈလၢႆမဵဝ်းၶႃႈၼႃႇ။ ဢဝ်ၶူဝ်းၶွင်တႂ်ႈလိၼ်ၼႆႉ ၶၢႆဢွၵ်ႇပၼ်ၶႄႇ ၶၢႆတင်းၼမ်တင်းလၢႆ။ ၵမ်းၼႆႉ ဢၼ်ၵႃႉယႃႈၶၢႆၽိၼ်ႇၼႆႉၵေႃႈ ဝႃႉ UWSA ၼႆႉ ဢွၵ်ႇၸိုဝ်ႈဢွၵ်ႇသဵင်ဝႆႉ ၸၢတ်ႈၸိုင်ႈလုမ်ႈၾႃႉၵေႃႈ မၵ်းမၼ်ႈဝႆႉ ဝႃႈၶဝ်ပဵၼ်ၸုမ်းၵႃႉယႃႈ။ ၵူၺ်းၵႃႈ ဢမ်ႇမီးၽႂ်သင်ၼင်ႇၶဝ်လႆႈၶႃႈ။ ယွၼ်ႉပိူဝ်ႈသင် မီးၼိုင်ႈၼႆႉ မီးၶႄႇႁူမ်ႇလူမ်ႈဝႆႉ၊ သွင်မႃးၼႆႉ ငူပ်ႉငီႉတင်းသိုၵ်းမၢၼ်ႈၼႆႉ ႁဵတ်းၵၢၼ်။ ၵမ်းၼႆႉ သၢမ်မႃးၼႆႉ ႁႅင်းၽွမ်ႉႁူမ်ႈၶဝ်ၼႆႉ မၼ်းၵိူတ်ႇၶိုၼ်ႈ။ ၸင်ႇဝႃႈ ၼွၵ်ႈမိူင်းၵေႃႈ ဢမ်ႇၸၢင်ႈမႃးႁဵတ်းသင်တင်းဝႃႉၼႃႇ။ လိူဝ်သေၶႄႇၵေႃႈ တေႁဵတ်းတင်းဝႃႉလႆႈၼႃႇ။ ပေႃးဝႃႈဝႃႉၼႆႉ ၶႅင်တေႃႇၶႄႇမိူဝ်ႈလႂ် ၶႄႇၼႆႉ ႁူႉတီႈဢူၼ်ႈဢွၼ်ႇၶွင်ဝႃႉဢမ်ႇလႆႈၼႃႇ။ ၶႄႇၼႆႉ ႁိုဝ်လႃႇၼႆႉ တပ်ႉသိုၵ်းၼိုင်ႈလုၵ်ႈၼႆႉ မၼ်းမီးလွင်ႈၼိုင်ႈ ၵၢၼ်ၵႃႉၵၢၼ်ၶၢႆ။ ပေႃးတပ်ႉပႅတ်ႈၵၢၼ်ၵႃႉၵၢၼ်ၶၢႆမၼ်းၼႃႇ ဢူၼ်ႈဢွၼ်ႇလူင်းၵေႃႈလဵဝ်မၼ်းၼႃႇ။ သွင်မႃး ၵၢၼ်ငိုၼ်းမၼ်းၼႃႇ ပေႃးဢမ်ႇမီးၵၢၼ်ၵႃႉၵၢၼ်ၶၢႆ ၵၢၼ်ငိုၼ်းၵေႃႈဢမ်ႇလီ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပေႃးဝႃႈၶႄႇလၢတ်ႈၵႂၢမ်းၼိုင်ႈၶေႃႈသွင်ၶေႃႈၵေႃႈၼႆ ပေႃးဝႃႉဢမ်ႇႁဵတ်းၸွမ်းၼႆ ဝႃႉၼႆႉ သုမ်းငိုၼ်းၵႂႃႇ สี่ห้าႁဵင်သႅၼ်ၶႃႈၼႃႇ သႅၼ်ပွင်မၼ်း လၢၼ်ႉပွင်မၼ်းၼႃႇၶႃႈၼေႃႈ။ ဢၼ်မၼ်းသုမ်းၵႂႃႇၼႆႉ 4,500 လၢၼ်ႉၶႃႈလူး ၼပ်ႉပဵၼ်ငိုၼ်းထႆးၶႃႈၼႃႇ တီႈမၼ်းသုမ်းၵႂႃႇၵမ်းပူၼ်ႉၼႆႉ ၶႄႇယိုတ်းဝႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ မီးႁႅင်းၽွမ်ႉႁူမ်ႈၼႆၵေႃႈ တႃႇတေပေႉလႆႈတင်းၵၢၼ်မိူင်းလႄႈၵၢၼ်သိုၵ်း။ တႆးႁဝ်းၼႆႉ သင်ၸိူဝ်ႉဝႃႈ ႁဝ်းႁဵတ်းလႆႈမိူၼ်ၸိူင်ႉၼင်ႇဝႃႉ တႆးၼႆႉ မၼ်းႁဵတ်းလႆႈၼႃႇ ယွၼ်ႉပိူဝ်ႈသင်ၼႆ တႆးၼႆႉ မၼ်းမႃႇၼႃႉၼႆႉ ၼမ်ႁႅင်းၼႃႇလႃႈ၊ လေႃးၽၼႆႉ ယႂ်ႇၼႃႇလႃႈၼေႃႈ။ ဢမ်ႇၸႂ်ႈ ၸႂ်ႈလႆႈပဵၼ်ၸဝ်ႈပုတ်ႉထလၢႆလၢႆ ၼႂ်းတႆးႁဝ်းၶႃႈၼႆႉၼႃႇ။ ပုတ်ႉထၼႆႉ တႄႉတႄႉ ၽြႃးပဵၼ်ၸဝ်ႈၼႆႉ သင်ႇသွၼ် ယႃႇပေမီးမႃႇၼႃႉ၊ ယႃႇပေမီးလေႃးၽ၊ ယႃႇပေမီးတေႃးသ၊ ယႃႇပေမီးမေႃးႁ။ ၵူၺ်းၵႃႈ လေႃးၽၼႆႉ ၽူႈၼမ်းတႆးႁဝ်းၶႃႈၼႆႉတႄႉ ၼမ်လိူဝ်ပိူၼ်ႈမူတ်းဢႃႈ၊ တေႃးသၵေႃႈ ၼမ်လိူဝ်ပိူၼ်ႈမူတ်းဢႃႈ၊ မႃႇၼႃႉၵေႃႈ ၼမ်လိူဝ်ပိူၼ်ႈမူတ်းဢႃႈ။ ၸင်ႇဝႃႈ တႆးတူၵ်းတႅမ်ႇၼႆႉ ယွၼ်ႉပိူဝ်ႈ တႆးမီးသၢမ်သီႇဢၼ်ၼႃႇ မႃႇၼႃႉ လေႃးၽ မေႃးႁ တေႃးသ ဢၼ်ၼႆႉ မၼ်းၼမ်ႁႅင်းၼႃႇ တေဢမ်ႇမေႃၽွမ်ႉၵၼ်ၼႃႇ။ ပေႃးမႃႇၼႃႉမၼ်းယႂ်ႇၼႆ တေၵႂႃႇႁဵတ်းၵေႃႉထႅင်ႈၵေႃႉၼိုင်ႈၵေႃႈ ဢမ်ႇၶႂ်ႈႁဵတ်း၊ ပိူၼ်ႈမႃးႁဵတ်းၵေႃႉမၼ်းၵေႃႈ ထၢင်ႇလဵၵ်ႉပိူၼ်ႈ။ ဢၼ်ၼႆႉ မႃႇၼႃႉမၼ်းသုင်ဢႃႈ။ သင်ဝႃႈ တႆးၼႆႉ ၼႂ်းသီႇတပ်ႉၼႆႉ ပေႃးပိူၼ်ႈမၢင်တႆးလႅင်ၵေႃႈ ၶူဝ်းၶဵဝ်ၶူဝ်းလၢႆး ဢမ်ႇလူဝ်ႇလႆႈသွၼ်ၼေႃႈ။ ပေႃးသူႁတ်းမၢင်တႆးလႅင်ၵေႃႈ မိူၼ်တင်းမၢင်ပႃးႁဝ်းဢႃႈ။ ပေႃးႁဵတ်းၸိူင်ႉၼၼ်ၼႃႇ တိုၼ်းဢမ်ႇမီးၽႂ်ႁတ်းၵႂႃႇမၢင်တႆးလႅင်ၼႃႇ။ ပေႃးပိူၼ်ႈမႃးမၢင်ၶူဝ်းလၢႆးၵေႃႈ မိူၼ်တင်းမႃးမၢင်ၶူဝ်းၶဵဝ် မိူၼ်တင်းမႃးမၢင်တႆးလႅင်ဢႃႈ။ မိူဝ်ႈၼၼ်ႉ ၽႂ်ၵေႃႈဢမ်ႇႁတ်းမႃးမၢင်တႆးလႅင်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈၼႆႉ တႆးၼႆႉ မၼ်းပဵၼ် သင်ဝႃႈပဵၼ်မၢၵ်ႇပၵ်ႉၼႆၵေႃႈ မၼ်းပဵၼ်လုၵ်ႈလႄႈ မၼ်းပဵၼ်ၵႂႃႇလၢႆၵီႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉလႄႈ တႆးႁဝ်းလူဝ်ႇလႆႈဝူၼ်ႉမႄးတႄႉတႄႉ ၵူၼ်းလူင်တႆး။ ပေႃးယင်းတိုၵ်ႉပၼ်ပိူၼ်ႈပွင်ၵၢၼ်သိုၵ်းႁဝ်းလႄႈ ပႂ်ႉတူၺ်းငဝ်းလၢႆးမၼ်းတႄႉ ဢၼ်တေသုမ်းၼမ်လိူဝ်ပိူၼ်ႈၼႆႉ ပဵၼ်တႆးၶႃႈၼႃႇ။ ပိူၼ်ႈတေတိုၵ်းဢဝ်တီႈယူႇႁဝ်းၼႃႇ။ ပိူၼ်ႈတေ ပေႃးဝႃႈပိူၼ်ႈတိုၵ်းလႆႈ ပိူၼ်ႈၵုမ်းၵမ်လႆႈ ပိူၼ်ႈၵေႃႈဢမ်ႇလႆႈဢႃႇၼႃႇသင်ႁဝ်းယဝ်ႉ မၢင်တဵမ်တီႈၼႃႇ။ ပေႃးဝႃႈပိူၼ်ႈယူႇလႆႈ ပိူၼ်ႈၵေႃႈထွႆၶိုၼ်း ထႅင်ႈၸုမ်းၵေႃႈၶိုၼ်းမႃးဢုပ်ႉၶိုၼ်း။ မိူၼ်ၸိူင်ႉ TNLA ၶဝ်ဢဝ်ၵႂႃႇလႆႈၼႆ ၵူဝ်းၵၢင်ႉၶဝ်ဢဝ်ၵႂႃႇလႆႈၼႆ တႆးဢမ်ႇသႃႇသေတီႈၶဝ်လူးၼႃႇ။ ဝႃႉၶဝ်ၵႂႃႇလႆႈၼႆၵေႃႈ တႆးၵေႃႈဢမ်ႇသႃႇၶဝ်လူး။ ၸုမ်းလႂ်ဢဝ်ၵႂႃႇလႆႈၵေႃႈ တႆးဢမ်ႇသႃႇၶႃႈ။ တႆးတႃႇတေသႃႇလႄႈ တႆးတေလႆႈႁိုဝ်ၼႆ တႆးတေလႆႈမီးတပ်ႉသိုၵ်းဢၼ်ၵႅၼ်ႇၶႅင် မိူၼ်ၸိူင်ႉၼင်ႇပိူၼ်ႈၼႃႇ။ တပ်ႉသိုၵ်းၵႅၼ်ႇၶႅင်ၼႆႉ ဢမ်ႇၸႂ်ႈဝႃႈ ၵႅၼ်ႇၶႅင်ဢဝ်ၸုမ်းၵေႃႈၸုမ်း မိူဝ်ႈၵႅၼ်ႇၶႅင် မိူဝ်ႈပွႆးမိူဝ်ႈလၢမ်းၵေႃႈလႆႈ။ ဢၼ်ၼၼ်ႉတႄႉ တႆးႁဝ်းထုၵ်ႇလီလႆႈဝူၼ်ႉဢေႃႈ။ ႁဝ်းမၢၵ်ႈမီးတၢၼ်ႇႁိုဝ်ၵေႃႈယဝ်ႉဢႃႈ ႁဝ်းဢမ်ႇၸၢင်ႈပူၵ်းပွင်ၽဝတူဝ်ၵဝ်ႇႁဝ်း။ မိူၼ်ၸိူင်ႉယုၵ်ႉတူဝ်ယၢင်ႇ ၸဝ်ႈသိုၵ်းၼႆႉ မီးငိုၼ်းၼႃႇ မၼ်းႁတ်းမိူဝ်းတင်ႈဢၢႆႈတီႈၶရုႁိူၼ်း ၼႂ်းမိူင်းတႆးၼႃႇ၊ ဢမ်ႇႁတ်းမိူဝ်းတင်ႈၶႃႈ ယဝ်ႉလွႆတႆးလႅင်းၼႆႉၼႃႇ။ မိူင်းပၼ်ႇႁိူၼ်းၸဝ်ႈသိုၵ်းၵေႃႈမီးၼႃႇ၊ လၢႆးၶႃႈႁိူၼ်းၸဝ်ႈသိုၵ်းၵေႃႈမီး၊ မိူင်းၵိုင်ႁိူၼ်းၸဝ်ႈသိုၵ်းၵေႃႈမီးၶႃႈ။ ယွၼ်ႉပိူဝ်ႈသင်ၶႃႈ၊ ပေႃးမိူဝ်းယူႇၼႆ ယွၼ်ႉပိူဝ်ႈႁႅင်းႁဝ်းဢမ်ႇၵႅၼ်ႇၶႅင်ၼႃႇ ပိူၼ်ႈမိူဝ်းသိမ်းပႅတ်ႈၶႃႈ။ မိူၼ်ၸိူင်ႉၼင်ႇ ၵူၼ်းလူင် RCSS မိူဝ်းႁဵတ်းႁိူၼ်းမိူင်းၵိုင်ဝႃႈ ၵမ်းလိုၼ်းပိူၼ်ႈသိမ်းပႅတ်ႈ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵႂႃႇႁဵတ်းႁိူၼ်းဝႆႉလႃႈသဵဝ်ႈဢႃႈ သင်တႆးႁဝ်းၸႂ် သင်ၽူႈၼမ်းတႆးႁဝ်းၸႂ်ၵႂၢင်ႈ ယွၼ်ႉပိူဝ်ႈၽူႈၼမ်းတႆးႁဝ်းၸႂ်ၵႅပ်ႈလႄႈ တွင်းဝႃႈ ၸုမ်းၼႆႉၵေႃႈဢဝ်ၵႂႃႇဢိတ်း ၶူဝ်းၶဵဝ်ဢဝ်ၵႂႃႇဢိတ်း ၶူဝ်းလၢႆးၵေႃႈဢဝ်ၵႂႃႇဢိတ်း ပျီႇတူႉၸိတ်ႉၵေႃႈဢဝ်ၵႂႃႇဢိတ်း ဢၼ်ပၢႆႈၵေႃႈၼမ်လိူဝ်သေဢၼ်ယူႇၵမ်းၼႆႉ မၼ်းပဵၼ်ၸိူင်ႉၼႆ တႄႉဝႃႈ ဢဝ်ႁႅင်းႁဝ်းၼႆႉ ဢူၼ်ႈဢွၼ်ႇပႅတ်ႈ။ ၵမ်းၼႆႉ ၵႂႃႇယူႇၼႂ်းၸမ်ၶၢင် ၶၢင်ၵေႃႈဢဝ် ယူႇၸမ်ၵူဝ်းၵၢင်ႉ ၵူဝ်းၵၢင်ႉၵေႃႈဢဝ် ယူႇၸမ် TNLA TNLA ၵေႃႈဢဝ် ၵႂႃႇတၢင်းဢိတ်းတၢင်းဢွတ်း ယူႇၸမ်မၢၼ်ႈ မၢၼ်ႈၵေႃႈဢဝ်ထႅင်ႈၵမ်းၼႆႉ။ ထႅင်ႈမႃးမီးထႅင်ႈ ပျီႇတူႉၸိတ်ႉ ၼႃႇ မႃးမီးထႅင်ႈ လၢႆလၢႆၶိူဝ်းၵမ်းၼႆႉ။ ပိူၼ်ႈဢဝ်တႆးၵႂႃႇတၢင်းဢိတ်းတၢင်းဢွတ်းဢႃႉ ထႅင်ႈတီႈတေမႃးႁဵတ်းသိုၵ်းတႆးပႅတ်ႈႁႂ်ႈသဵင်ႈၼႆႉ ဢွၼ်ၵၼ်ၵႂႃႇႁဵတ်းတၢင်းသိုၵ်းၵဝ်သိုၵ်းမႂ်း ၸုမ်းၵဝ်ၸုမ်းမႂ်းၼႆႉ ဢၼ်ၼႆႉတႆးၶႃႈ ဢူၼ်ႈဢွၼ်ႇလူင်းၵႂႃႇ။ ဢၼ်ၼႆႉ ၸင်ႇဝႃႈ ႁဝ်းၶႃႈၶႂ်ႈႁၼ်ၼႆႉ ႁဝ်းၶႃႈဝူၼ်ႉပွင်ႇၸွမ်းၵူၼ်းလူင်ႁဝ်းႁေ ယွၼ်ႉပိူဝ်ႈသင်ၼႆ တေဝႃႈမီးငိုၼ်းၵေႃႈ မွၵ်ႈမီးဝႃႈ ပေႃးယူႇပေႃးၵိၼ်ၼေႃႈ ၼႃႇ။ တေဝႃႈ ၵူၼ်းမီးဢႃႇၼႃႇၼႆၵေႃႈ ၸဝ်ႈပၢင်ႇၾႃႉၸဝ်ႈသိုၵ်းၵေႃႈ ထုၵ်ႇလီလူတ်းယွၼ်ႇမႃးၼႆၵေႃႈ ၸဝ်ႈပၢင်ႇၾႃႉႁဵတ်းပဵၼ်မၢႆသွင်လႄႈ ၼၼ်ႉၵေႃႈ ၸဝ်ႈပၢင်ႇၾႃႉႁဵတ်းပဵၼ်မၢႆၼိုင်ႈလႄႈ ၸဝ်ႈသိုၵ်းႁဵတ်းမၢႆသွင်လႄႈ လူတ်းပၼ်ၵၼ်လႄႈ ၼၼ်ႉၵေႃႈ ပူတ်းဢွၵ်ႇႁႂ်ႈတင်းသွင်ၵေႃႉ ဢဝ်ၵူၼ်းၵေႃႉၶႃတီႈဝႆႉဝၢင်းၸႂ်ၼၼ်ႉ ၶိုၼ်ႈမႃးတႅၼ်းတင်းသွင်ၵေႃႉသေလႄႈ ႁႂ်ႈၶဝ်ႁူမ်ႈၵၼ်။ ယႃႇပေဝူၼ်ႉဝႃႈ မဵဝ်းသိူဝ်ၼႆႉ ယူႇထမ်ႈလဵဝ်ၵၼ်လႆႈလူး။ သိူဝ်ၼႆႉ မၼ်းၸဵမ်မဵဝ်းယူႇပဵၼ်ၽုင်လႄႈ ပေႃးၵႂႃႇယိူင်ႈသိူဝ်လႆႈၸႂ်ႈ သိူဝ်ၼႆႉပဵၼ်သတ်းၶႃႈလူး။ သိူဝ်ၼႆႉ မၼ်းၸႂ်ႈဝူၼ်ႉတႄႉ ၵႅတ်ႇၶႄဝၢၼ်ႈမိူင်းၶႃႈလူး ၼႃႇ။ ပေႃးတေၵႂႃႇယိူင်ႈဝႃႈ ႁဝ်းၼႆႉပဵၼ်ၼၢမ်ႇသိူဝ် ႁဝ်းလူဝ်ႇယူႇမိူၼ်ၸိူင်ႉသိူဝ်ၼႆႉ ဢမ်ႇၸႂ်ႈၶႃႈလႄႈ မိူဝ်ႈလဵဝ်ၼႆႉ တႆးၼႆႉ ယူႇမိူၼ်မႅဝ်းၶႃႈလႄႈ မိူဝ်ႈလဵဝ်ၼႆႉ ၼႃႇ။ မိူဝ်ႈဝၼ်းတေမႃးဢဝ်လႆႈၶၢင်ႈငႄႈငႄႈ ပေႃးၵျွၵ်းဝႅၼ်သႂ်ႇလႆႈ ၶိတ်းႁၢင်ႈလႅၼ်ႈပၢႆႈ မိူၼ်မႅဝ်းမိူဝ်ႈလဵဝ် ၼႃႇ။ ၼၢမ်ႇသိူဝ် ဝၢင်းတႄႉ ၵူႈပွၵ်ႈတႄႉ ႁဝ်းဝႃႈၼၢမ်ႇသိူဝ် ၼၢမ်ႇသိူဝ်ၼႆႉ လႅပ်ႈဢုပ်ႉပိူင်ႇပိူၼ်ႈဝႆႉ ဢမ်ႇၸႂ်ႈၶႃႈၼႆ။ ၵူၺ်းၵႃႈ မိူဝ်ႈလဵဝ်တႄႉ ပဵၼ်ၼၢမ်ႇမႅဝ်း တႆးႁဝ်း ပဵၼ်ၼၢမ်ႇမႅဝ်း ယွၼ်ႉပိူဝ်ႈၽႂ်လႄႈ ပဵၼ်ၼၢမ်ႇမႅဝ်း ယွၼ်ႉပိူဝ်ႈၽူႈၼမ်းတႆးၶႃႈ ၼႃႇ။ တႆးၼႆႉ ဢမ်ႇႁၢႆႉၵေႃႈ ဢမ်ႇၸႂ်ႈ၊ တႆးၼႆႉ ဢမ်ႇမီးပိင်ႇၺႃႇၵေႃႈ ဢမ်ႇၸႂ်ႈ၊ တႆးၼႆႉ ဢမ်ႇမေႃႁႃငိုၼ်းၵေႃႈ ဢမ်ႇၸႂ်ႈ၊ မၼ်းမေႃ မၼ်းမႃးၶမ်တီႈလႂ်ၼႆ ၵူၼ်းလူင်ႁဝ်းၼႆႉ ၼႂ်းဢွၵ်းဢေႃၶဝ်ၼႆႉ ၶဝ်မီးလေႃးၽၶဝ် ၼမ်ႁႅင်းၼႃႇ။ ၵၢၼ်ထၢင်ႇလဵၵ်ႉၵၼ်ၵေႃႈ ၼမ်ႁႅင်းၼႃႇ၊ ၵၢၼ်ယုၵ်ႉယွင်ႈယုမ်ႇယမ်ၵၼ်မီး။ မႂ်းလီၼိူဝ်ၵဝ်ၵေႃႈ ဢမ်ႇႁၼ်လီၼိူဝ်မႂ်း၊ မႂ်းၶႅၼ်ႇၼိူဝ်ၵဝ်ၵေႃႈ ဢမ်ႇၵျိူၵ်ႈမႂ်း။ ပေႃးဢဝ်ပိူၼ်ႈမႃးမၢင်ႇႁဝ်းတႄႉ ႁတ်းဢႃႈ၊ ႁဝ်းၵၼ်မၢင်ႇၵၼ်ၵေႃႈ ႁတ်းဢႃႈ။ ၵမ်းၼႆႉ ပေႃးတေၵႂႃႇမၢင်ႇပိူၼ်ႈၼႆ ဢမ်ႇႁတ်းဢႃႈ ၵမ်းၼႆႉ။ ယုၵ်ႉတူဝ်တႅၵ်ႈ မိူၼ်ၸိူင်ႉၼင်ႇမၢၼ်ႈၼႃႇ။ မိူဝ်ႈလဵဝ်ၼႆႉ ထီႇဢႅၼ်ႇဢႄႇလ်ၼႆႉ သုမ်းဝဵင်းၵျွၵ်ႉမႄး ၼေႃႈ။ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၵျွၵ်းသႂ်ႇၶူဝ်ပေႃႇဝဵင်းၵျွၵ်ႉမႄး မႃးပဵၼ်ၶွင်တႆးၶဝ်လူး ပဵၼ်ၽွၼ်းလီတင်းၼမ်ၶႃႈလႃႈ။ တႄႇဝႃႈ မၼ်းမီးၽႂ်ႁတ်းၵေႃႈလႆႈ ႁဝ်းၼႆႉ ၶဝ်ယုၵ်ႉၼိဝ်ႉတႅၵ်ႈမၼ်းၵႂႃႇ ၼႃႇ။ မၢၼ်ႈလႆႈၶိုၼ်းမႃးၽဵဝ်ႈမႃးပတ်း လႆႈၶိုၼ်းဢဝ်ၶိုၼ်းဢဝ်မႃးလႄႈ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၵူၼ်းလူင်တႆးၼႆႉ ၶဝ်ဝူၼ်ႉၵႅပ်ႈတႄႉတႄႉ ၵူၼ်းလူင်တႆးႁဝ်းၶႃႈၼႆႉ။ ၸဝ်ႈယွတ်ႈသိုၵ်းၵေႃႈ ဝူၼ်ႉၵႅပ်ႈဢႃႈ၊ ၸဝ်ႈပၢင်ႇၾႃႉၵေႃႈ ဝူၼ်ႉၵႅပ်ႈဢႃႈ၊ ၸဝ်ႈသိူဝ်ထႅၼ်ႈၶဝ်ၵေႃႈ ဝူၼ်ႉၵႅပ်ႈဢႃႈ၊ ၵူႈၸုမ်းၸုမ်း ၵူၼ်းလူင်တႆးၼႆႉ ၶဝ်ဝူၼ်ႉၵႅပ်ႈလႄႈ တွင်းဝႃႈ ၵူႈဝၼ်းၼႆႉ ဢွၼ်ၵၼ်လႆႈၵူဝ်ဝႃႉ၊ ဢွၼ်ၵၼ်လႆႈၵူဝ် TNLA၊ ဢွၼ်ၵၼ်လႆႈၵူဝ်သိုၵ်းၵူဝ်းၵၢင်ႉ။ သင်ၸိူဝ်ႉဝႃႈ သိုၵ်းႁဝ်းၵႅၼ်ႇၶႅင်ၼႆ ၸိူဝ်းၼႆႉ ပေႃးသူမႃးတီႉသိုၵ်း ပေႃးသူမႃးပူၼ်ႉပႅၼ်ၼိူဝ်ၵူၼ်းႁဝ်း သူတေၺႃးၸိူင်ႉၼႆဢႃႈ။ ႁဝ်းတေႃႇသူႈသူ ႁဝ်းတိုၵ်းသူၼႆႉ ဢမ်ႇမီးၽႂ်မႃးႁဵတ်းႁၢႆႉတေႃႇတႆးလႃႇ။ သင်ဝႃႈၵူၼ်းလူင်တႆးႁဝ်းဢမ်ႇငိူဝ်ႈ ၼႃႇ ပေႃးဝႃႈၼႆ တႆးၶဝ်တေၽိတ်းၸႂ်ၵေႃႈလႆႈၼေႃႈ။ လႆႈဝႃႈငိူဝ်ႈၶႃႈၼႃႇ ပေႃးဝႃႈသိုဝ်ႈသိုဝ်ႈမၼ်းၵေႃႈ ပေႃးဢမ်ႇငိူဝ်ႈၼႆ သူၸဝ်ႈဝႃႈၼႆ မိူင်းပိူၼ်ႈၼႆႉ ပိူၼ်ႈၺွပ်းၵူၼ်းပိူၼ်ႈၵႂႃႇၵေႃႉၼႆႉ ပေႃးသူဢမ်ႇပွႆႇမႃးၶိုၼ်းလႆႈ ပိူၼ်ႈဝႃႈၼႆၶႃႈၼႃႇ။ ပိူၼ်ႈဝႆႉၶိင်ႇၶႃႈၶၢဝ်းယၢမ်းမၼ်း သူဢမ်ႇပၼ်ၶိုၼ်းမၢင်တဵမ်တီႈၼႆ ႁဝ်းယုၵ်ႉၼႆႉတႅၵ်ႈၶႃႈ။ ဢိတ်ႇသရေးၼႆႉ ႁႃးမၢတ်ႉၼႆႉ မႃးယိုဝ်းမိူင်းၶဝ်ၼႆႉ 5000 လုၵ်ႈၵူၺ်းၶႃႈၼႃႇ၊ ၶီႇပၼႃးဝုတ်ႉၼႆႉ 5000 လုၵ်ႈ၊ ၺွပ်းၵူၼ်းၶဝ်ၵႂႃႇၼႆႉ 250 ၵေႃႉ။ ဢိတ်ႇသရေးၼႆႉ ပေႃးသူပႆႇပွႆႇၶိုၼ်း ၵမ်းပႆႇပွႆႇမႃးၶိုၼ်းလႆႈ မၢင်ၼႆႉ ၶၢဝ်းတၢင်း 2 ပီ မိူင်းႁႃးမၢတ်ႉၶဝ်ၼႆႉ ယွၵ်းယွႆးမူတ်းၶႃႈ။ မိူဝ်ႈလဵဝ်ၼႆႉ ႁႃးမၢတ်ႉၼႆႉ လႆႈယွမ်းဢႃႈၼႃႇ။ တူဝ်ႇၼႄႇထရမ်ႉဝႃႈ ပၼ်ၶၢဝ်းယၢမ်း 3 ဝၼ်း 4 ဝၼ်း ပေႃးသူယွမ်းႁပ်ႉ ၶေႃႈသၼိူဝ်သၼ်တိၽၢပ်ႈၼေႃႈ မၼ်းၸင်ႇဝႃႈ လွင်ႈတႃႇတေႁဵတ်းႁႂ်ႈဝၢၼ်ႈမိူင်းငမ်းယဵၼ်ၼႆႉ ၼိုင်ႈ ႁႃးမၢတ်ႉဝၢင်းၵွင်ႈၵၢင်ႇ၊ သွင်မႃးၼႆႉ ၶေႃႈတီႈၼိုင်ႈၼႆႉ ပွႆႇၵူၼ်းတူဝ်ပၵၢၼ်တူဝ်ယိူဝ်ႇတင်းသဵင်ႈ၊ သွင်မႃးၼႆႉ ႁႂ်ႈဝၢင်းၵွင်ႈၵၢင်ႇ ဢၢပ်ႈဢႃႇၼႃႇသူၼၼ်ႉ ဢဝ်ပၼ်လူင်ပွင်ၸိုင်ႈပႃႇလႅတ်ႉသတၢႆးၼႆႉ။ မိူဝ်ႈလဵဝ်ၼႆႉ ႁႃးမၢတ်ႉၼႆႉ ဢွၵ်ႇမႃးလၢတ်ႈဝႃႈ တေယွမ်းႁပ်ႉၼႃႇ တေယွမ်းႁပ်ႉ။ မိူဝ်ႈလဵဝ်ၼႆႉ ပူၼ်ႉမႃး 2 ဝၼ်းယဝ်ႉၶႃႈလူး။ ၵေႃႈယင်းၶၢဝ်းတၢင်း 2 ဝၼ်းၵၼ်ၼႃႇ။ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဝႃႈသူဢမ်ႇႁဵတ်းၸွမ်း ဢၼ်ႁဝ်းတၢင်ႇယိုၼ်ႈမႃးၼႆႉ ဢၼ်ႁဝ်းလၢတ်ႈမႃးၼႆႉ သူတေလႆႈၵႂႃႇယူႇမိူင်းငရၢႆးၼႆ မၼ်းဝႃႈ။ မိူင်းငရၢႆး တူဝ်ႇၼႄႇထရမ်ႉၼၼ်ႉ ႁဝ်းၵေႃႈႁူႉၼႃႇဝႃႈ မၼ်းပဵၼ်ၸိူင်ႉႁိုဝ်။ ၽင်လိၼ်ၵမ်းလဵဝ်ဢႃႈ ၽင်တၢင်းလိပ်းတၢင်းတၢႆၼၼ်ႉၼႃႇ မၢၵ်ႇလူင်ပွႆႇသႂ်ႇ ပွႆႇသႂ်ႇ ပွႆႇသႂ်ႇၼႃႇ ၼႃႇ။ မၼ်း တူဝ်ႇၼႄႇထရမ်ႉၼႆႉ လၢတ်ႈဝႆႉ ပိူဝ်ႈတႆးႁဝ်းလႆႈၵႂႃႇယူႇမိူင်းငရၢႆးၼႆ ႁဝ်းဝႃႈတၢႆၸၢတ်ႈၼႃႈ ပိူၼ်ႈၸင်ႇၵွႆႈၵႂႃႇလူး မိူင်းငရၢႆး ၵႂႃႇမိူင်းၽီၵေႃႈယဝ်ႉ မိူင်းငရၢႆးၵေႃႈယဝ်ႉၼေႃႈ။ တူဝ်ႇၼႄႇထရမ်ႉၼႆႉ ဢမ်ႇၸႂ်ႈၼႃႇ ပေႃးဝႃႈမၼ်းသင်ႇဢမ်ႇႁဵတ်းၵေႃႈ မၼ်းမၢၵ်ႇလူင်ယုပ်ႈသႂ်ႇ ယုပ်ႈသႂ်ႇ ၵႂႃႇမိူင်းငရၢႆးတႄႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁႃးမၢတ်ႉ ယင်းဝႃႈ ၼႆႉၶဝ်ယူႇၼႂ်းတႅၵ်ႈမၼ်းၼႃႇ။ ၶဝ်ၼႆႉ ၵူၼ်းၶဝ်ၼႆႉ 250 ၵေႃႉၼႆႉ ၶဝ်ယွမ်း မၢင်ႇပၼ်ႁႃးမၢတ်ႉၼႆႉ ယွၵ်းယွႆးတင်းမိူင်းဢႃႈ။ ၵူၼ်းၶွင်ႁႃးမၢတ်ႉၶဝ် ၵူၼ်းမိူင်းပႃႇလႅတ်ႉသတၢႆးၶဝ်ၼႆႉ တၢႆၵႂႃႇ 60,000 ပၢႆၶႃႈၼႃႇ။ ဢၼ်ပၢႆႈၼႆႉ ၼပ်ႉလၢၼ်ႉၵေႃႉမၼ်းၶႃႈ။ တူၺ်းၶႃႈလႄႈ ၸၢဝ်းၶိူဝ်းဝႃႉၼႆႉ သိုၵ်းတႆးၵႂႃႇယိုဝ်းပႅတ်ႈသိုၵ်းဝႃႉၵေႃႉၼႆႉၶႃႈလူး။ ၸုမ်းလႂ်ႁတ်းၵႂႃႇယိုဝ်းၶႃႈ၊ ၶူဝ်းလၢႆးၵေႃႈ ဢမ်ႇႁတ်းၵႂႃႇယိုဝ်း၊ ၶူဝ်းၶဵဝ်ၵေႃႈ ဢမ်ႇႁတ်းၵႂႃႇယိုဝ်း၊ လိူဝ်သေဝႃႈ ပွႆႇမႃး ဝႃႉမႃးယိုဝ်းၶဝ်ၵေႃႈ ပႂ်ႉၵႅတ်ႇၶႄတူဝ်ၵေႃႈ ယွၼ်ႉပိူဝ်ႈသင် ဢမ်ႇႁတ်းၵႂႃႇယိုဝ်းၶဝ်ၼႆ။ တင်းတင်းတီႈဝႃႉၼႆႉ လမ်းၼႃႈလိၼ်ႁဝ်းမႃးတင်းၼမ်ၶႃႈၼႃႇ။ ဝႃႉၼႆႉ မိူဝ်ႈၵူႈပွၵ်ႈၼႆႉ ၼႃႈတိၼ်ၶဝ်ၼႆႉ ဢိတ်းဢွၼ်ႇၵူၺ်း ဢၼ်မၢၼ်ႈပၼ်ၼၼ်ႉၼႃႇ မီးဢမ်ႇပူၼ်ႉလၢႆၸႄႈဝဵင်းၵူၺ်း သွင်သၢမ်ၸႄႈဝဵင်းၵူၺ်း ဢၼ်မၢၼ်ႈပၼ် မိူဝ်ႈၵူႈပွၵ်ႈ။ ဝၢႆးလင်မႃးၼႆႉ ၶဝ်လၢမ်းလႆႈလၢမ်းလႆႈ ယွၼ်ႉပိူဝ်ႈသင်ၶႃႈ ၶဝ်မီးႁႅင်းၽွမ်ႉႁူမ်ႈၶဝ် ၶဝ်လၢမ်းမႃးၸူးႁဝ်း ပႆႇလႆႈပၢႆႈၶဝ်ထႅင်ႈၶႃႈၼႃႇ။ ဢၼ်ၼႆႉၶႃႈ ဢမ်ႇၸႂ်ႈဝႃႈ မႃးၸၢၼ်ႈၸင်းၼႂ်းၸၢဝ်းၶိူဝ်း တေႃႇၸၢဝ်းၶိူဝ်း ဢမ်ႇၸႂ်ႈၶဝ်ယူႇၼႆႉ လူဝ်ႇတႅၵ်ႈမၼ်းၼႃႇ။ တႆးႁဝ်းၼႆႉ သင်ၸိူဝ်ႉဝႃႈ ပိူၼ်ႈႁဵတ်းတေႃႇတႆးႁဝ်းတူၺ်း ၶဝ်လူး ဝဵင်းၼမ်ႉတူႈ ပဵၼ်ၸိူင်ႉႁိုဝ် သဵင်ႁွင်ႉသဵင်ႁႆႈ တပ်ႉသိုၵ်းႁဝ်းၶႃႈ ပႂ်ႉတူၺ်း မၢၼ်ႈၶဝ်မႃးၼမ်ၼႃႇဝႃႈ မႃးမၢင်ႇဢၢႆႈလွႆၶဝ်ဝႃႈ မႃးမၢင်ႇထီႇၼႆၶဝ်ဝႃႈ သမ်ႉပၢႆႈဝႃႈၼႆ ထႅင်ႈထႅင်ႈတီႈလဵဝ် ႁႅင်းသိုၵ်းၶွင်ႁဝ်း ၵႄႈၶဵမ်ၸႂ်ၼႃႇ။ ၵမ်းၼႆႉ ပိူၼ်ႈႁႆႈပၼ်ဝဵင်းၵျွၵ်ႉမႄးဝႃႈၼႆၵေႃႈ သိုၵ်းတႆးႁဝ်းတင်းသွင်ၽၢႆႇ ဢမ်ႇၸၢင်ႈႁိုဝ် ၵႃႈလႆႈတူၺ်းထွမ်ႇၶၢဝ်ႇဝႆႉဢႃႈၼႃႇ။ ၵူၼ်းမိူင်းၵေႃႈ ပဵၼ်ႁွင်ႉပဵၼ်ႁႆႈ ပဵၼ်လိူတ်ႇပဵၼ်မႆႈ ၼမ်ႉႁူၼမ်ႉတႃ ႁိူၼ်းယေးလူႉၵွႆ။ ၵမ်းၼႆႉ ၵူၼ်းၸိူဝ်းဢၼ်ဝၢၼ်ႈမိူင်းလူႉလႅဝ်ၵႂႃႇ ဢၼ်ႁိူၼ်းယေးလူႉၵွႆၵႂႃႇၸိူဝ်းၼၼ်ႉ ဝၼ်းမိူဝ်းၼႃႈ ၶူဝ်းၶဵဝ်မိူဝ်းယွၼ်း ၶဝ်လုၵ်ႈၶဝ်ႁဵတ်းသိုၵ်း ၶဝ်တေပၼ်ၶႃႈၼႆ ၶဝ်တေၶႂ်ႈပၼ်ႁႃႉ။ ၶူဝ်းလၢႆးမိူဝ်းယွၼ်း လုၵ်ႈၶဝ်မႃးႁဵတ်းသိုၵ်း ၶဝ်ၶႂ်ႈပၼ်ၶႃႈၼႆ ၶဝ်ဢမ်ႇၶႂ်ႈပၼ် ယွၼ်ႉပိူဝ်ႈသင် မိူဝ်ႈႁဝ်းလိူတ်ႇမႆႈ သူယင်းမႃးတူၺ်းသေငၢႆႈမဵဝ်း။ မိူဝ်ႈပိူၼ်ႈမႃးတိုၵ်းမႃးႁဵတ်းႁၢႆႉႁဝ်း ႁဵတ်းႁၢႆႉၼႆ သူဢမ်ႇလုၵ်ႉၶိုၼ်ႈၵႅတ်ႇၶႄ။ ၵႂၢမ်းၸိူဝ်းၼႆႉ မၼ်းတေမႃးၶႃႈ။ ယွၼ်ႉပိူဝ်ႈဝႃႈ သင်ပဵၼ်လႆႈလႆႈ ၶႃႈၶႂ်ႈႁွင်ႉ ၸဝ်ႈပၢင်ႇၾႃႉ ၸဝ်ႈသိုၵ်း ႁႂ်ႈၵူၼ်းဢၼ်ၶဝ်လူင်ႉလႅၼ်ႇ ၵၢၼ်ဝၢၼ်ႈၵၢၼ်မိူင်း ႁေႃးပၼ်ၶဝ် တင်းဝၼ်းတင်းၶိုၼ်း ႁႂ်ႈၶဝ်ပွင်ႇၸႂ် ၶဝ်ဢွၵ်းၶဝ်သႂ်ႇၶႃႈ တႄႉတႄႉၼႆ သွင်ၵေႃႉၼႆႉၼႃႇ။ ၸဝ်ႈပၢင်ႇ မၢင်ၵေႃႉၵေႃႈ တေဝႃႈ ၸဝ်ႈပၢင်ႇၾႃႉ မၼ်းမီးဢႃႇၼႃႇသင်ဝႃႈၼႆ မၼ်းမီးဢႃႇၼႃႇၵေႃႈယဝ်ႉဝႃႈ ဢၼ်ပဵၼ်လုၵ်ႈလၢၼ်ၸဝ်ႈပၢင်ႇၾႃႉၼၼ်ႉၵေႃႈ မၼ်းထုၵ်ႇလီမႃးသိမ်းဢႃႇၼႃႇၸဝ်ႈပၢင်ႇၾႃႉ လႅၵ်ႈလၢႆႈဢဝ်ဢႃႈ တႄႉတႄႉမၼ်းၼႃႇ။ ပေႃးဝႃႈၸဝ်ႈပၢင်ႇၾႃႉမီးဢႃႇၼႃႇၵေႃႈ ဢမ်ႇၸႂ်ႈဝႃႈတေပူႇၸႃႇ ဢမ်ႇဝႃႈတေလူႇတေဝႆႈ ဢဝ်တၢင်းၵေႇတၢင်းထဝ်ႈမၼ်းၼႃႇ ပွၵ်ႈလႂ်ပွၵ်ႈလႂ်ၵေႃႈ သိုဝ်ႈထႅၼ်ႈသိုဝ်ႈထဝ်ႈ ၵၢၼ်ၶိုင်ၶဵင်ႇဝေးထီးမႃးတႃႇသေတႄႉ မၼ်းဢွင်ႇတႆးႁဝ်းၼႃႇ။ ၸင်ႇဝႃႈ ၸိူဝ်းၼႆႉၼႃႇၼႆႉ ၶဝ်လူဝ်ႇဢဝ်ၸိူဝ်ႉၸၢတ်ႈႁဝ်းပဵၼ်ယႂ်ႇ ၽႅၼ်ႇလိၼ်ႁဝ်းပဵၼ်ယႂ်ႇ ဝၢၼ်ႈမိူင်းႁဝ်းပဵၼ်ယႂ်ႇ ၸိူဝ်ႉၶိူဝ်းႁဝ်းပဵၼ်ယႂ်ႇ ၵူၼ်းမိူင်းႁဝ်းၵူႈၸၢဝ်းၶိူဝ်းပဵၼ်ယႂ်ႇ။ မိူဝ်ႈလဵဝ်ၼႆႉ ဢမ်ႇလႆႈဝႃႈၸုမ်းလႂ် ဢမ်ႇၸႂ်ႈဝႃႈဢဝ်ၵူၼ်းမိူင်းပဵၼ်ယႂ်ႇ ဢမ်ႇၸႂ်ႈဝႃႈၵူၼ်း ဢမ်ႇၸႂ်ႈဝႃႈ ဢဝ်ၽႅၼ်ႇလိၼ်ႁဝ်းပဵၼ်ယႂ်ႇၶႃႈလူး။ ၵူႈဝၼ်းၼႆႉ ပိူၼ်ႈမႃးမၢင်ႇပၼ်မိူင်းႁဝ်းၼႆႉ ယွၵ်းယွႆးၼႆႉ သိုၵ်းႁဝ်းၼႆႉ ဢမ်ႇႁဵတ်းသင်သေမဵဝ်းၶႃႈ။ လိူဝ်သေဝႃႈ ၵဵပ်းသိုၵ်းႁေ ၵဵပ်းၶွၼ်ႇႁေ ၵဵပ်းသိုၵ်းႁေ ၵဵပ်းၶွၼ်ႇႁေ ဢဝ်လုၵ်ႈဢွၼ်ႇႁဝ်းမႃးႁဵတ်းသိုၵ်းၶဝ်ဝႆႉ။ ၸိူင်ႉၼၼ်ၼႃႇၼႆႉ ပီႈၼွင်ႉၶဝ်ဝႃႈ ၽႂ်ၵေႃႈၵူဝ်တၢႆလူးၼႆ ၶဝ်ဝႃႈ။ ႁဵတ်းႁိုဝ်လႄႈ ဢမ်ႇၵူဝ်တၢႆၶႃႈလႃႇ။ ၵူၼ်းဢၼ်ပိူၼ်ႈပဵၼ်ၵူၼ်းမိူင်းၸိူဝ်းၼၼ်ႉ ဢမ်ႇၵူဝ်တၢႆၼႆ ပေႃးၼၼ်ၼႆႉ ၶဝ်သူင်ႇလုၵ်ႈၶဝ်ၵႂႃႇႁဵတ်းသိုၵ်း မႃးယွၼ်းဢဝ်လုၵ်ႈ ယွၼ်းဢဝ်လုၵ်ႈၶဝ်ႁဵတ်းသိုၵ်း။ ၶဝ်ႈပၼ်ႇၵေႃႈဢမ်ႇလဵင်ႉ ၼမ်ႉၵွၵ်းၵေႃႈဢမ်ႇလဵင်ႉၼႃႇ ငိုၼ်းပႅင်းၵေႃႈဢမ်ႇပၼ်။ ႁဝ်းလဵင်ႉယႂ်ႇမႃး ဢႃႇယု 18 19 ပီၼႆႉ ၶဝ်ၵႂႃႇၸႂ်ႉၼႆႉ ၶဝ်သမ်ႉၵူဝ်တၢႆၼႆ ပေႃးၼၼ်ၼႆ ၵူၼ်းမိူင်းႁဝ်း ၶဝ်ၵေႃႈၵူဝ်တၢႆမိူၼ်ၵၼ်ၼႃႇ။ ၵူၼ်းလူင်မၼ်းၽွမ်ႉၵၼ်ၼႆ ၵူၼ်းသိုၵ်းဢွၼ်ႇႁဝ်း ဢမ်ႇတၢႆၵေႃႈပဵၼ်လႆႈၼႃႇ။ ဢမ်ႇတၢႆၸိူင်ႉႁိုဝ်လႃႇၼႆ ၵူၼ်းၼၼ်ႉမၼ်းလွတ်ႈတၢင်းတၢႆၵေႃႈ ငဝ်ႈၵေႃႈ မၼ်းတၢႆယွၼ်ႉပိူဝ်ႈမၢၵ်ႇၵွင်ႈမိူၼ်ၵၼ် ႁဝ်းၶႃႈၶႂ်ႈဝႃႈၼႆၼႃႇ။ ပေႃးသူတေဝႃႈ ၵူဝ်တၢႆ ၵူၼ်းလူင်ၵူဝ်တၢႆၼႆ လုၵ်ႈဢွၼ်ႇမၼ်းၵေႃႈၵူဝ်တၢႆဢႃႈ။ ၵူၼ်းမိူင်းၼႆႉ ၶႅၼ်းၵူဝ်တၢႆဢႃႈ။ ယွၼ်ႉပိူဝ်ႈသင် ၵူၼ်းမိူင်းၼႆႉ ၼိုင်ႈၼႆႉ ၵၢၼ်သိုၵ်းၵေႃႈၶဝ်ဢမ်ႇႁူႉ ၵၢၼ်မိူင်းၵေႃႈၶဝ်ဢမ်ႇႁူႉ ၶဝ်မီးပုၼ်ႈၽွၼ်းတႃႇတေႁဵတ်းမႃးႁႃၵိၼ်ၼႆႉ ၸုမ်းလႂ်မႃးၵေႃႈၵႃႉ ၸုမ်းလႂ်မႃးၵေႃႈ သၢင်ႈၶွၼ်ႇၼႆႉ ၶဝ်ႁူႉလွင်ႈၼႆႉၵူၺ်း။ ၶဝ်ပေႃးၽွမ်ႉပေႃးႁႆႈ မၢင်ႁိူၼ်းၼႆႉ တၢႆတင်းႁိူၼ်းၼႃႇ။ ၽူႈၼမ်းသိုၵ်းတႆးႁဝ်း ပႆႇမေႃၸဵပ်းၸႂ်သေဢိတ်းဢႃႈ။ ၵူႈဝၼ်းၼႆႉ တူၺ်းၶႃႈလူး ၸဝ်ႈပၢင်ႇၾႃႉ ၸဝ်ႈသိုၵ်း ၸွင်ႇၶႃႈႁႃလွၵ်းလၢႆး တႃႇတေၽွမ်ႉၵၼ် ဝၼ်းမိူဝ်ႈၼႆႉ မီးၶႃႈဝႆႉ။ ၵမ်းၼႆႉ ပိူၼ်ႈၶႃသွင်ၵေႃႉၼႆႉ ၽွမ်ႉၵၼ် ၵမ်းၼႆႉ ၽႂ်တေမႃးၵႅတ်ႇၶႄပၼ်လႃႇ။ ဝၼ်းမိူဝ်းၼႃႈမႃး ပိူၼ်ႈမၢင်ႇတၢင်းႁွင်ႇ ယွၵ်းယွႆးၵွႆၼမ်ၼႃႇၼႆႉ မၢၼ်ႈၶိုၼ်းမႃးဢုပ်ႇဝႆႉ ပိူဝ်ႈပိူၼ်ႈပၼ်ႁႅင်းမၢၼ်ႈ ၸွင်ႇသူတေၽိတ်းၸႂ်ၶႃႈ။ သူပဵၼ်ၵူၼ်းလူင်တႆး ၽိတ်းၸႂ်ဢိူဝ်ႈ ယင်းလႆႈသူပၼ်ႁႅင်းတႆးလႃႇ သမ်ႉတေဝႃႈ တေၵႂႃႇပၼ်ႁႅင်းႁႂ်ႈသင်ၶႃႈ ၼႂ်းမိူဝ်ႈသူၸဝ်ႈၵႅတ်ႇၶႄ ဢမ်ႇႁူမ်ႈၵၼ်ၼႆ ၵႅတ်ႇၶႄၼႆၶႃႈၼႆႉ။ ဝၼ်းမိူဝ်းၼႃႈမႃး ပိူၼ်ႈမႃးမၢင်ႇမိူင်းတႆးပွတ်းၸၢၼ်းႁဝ်းၵေႃႈ ႁၼ်ၼႃႇ သီႇသႅင်ႇ ႁူဝ်ပူင်း ၽၢႆၶုၼ်မိူင်းပၢႆး ၼႂ်းၵွင်မိူင်းတႆးပွတ်းၸၢၼ်းၵေႃႈ ပိူၼ်ႈတၢမ်ၼႆႉ ယွၵ်းယွႆးၵွႆၼမ်တင်းဝဵင်း သိုၵ်းတႆးႁဝ်းၵေႃႈ ဢမ်ႇၸၢင်ႈႁဵတ်းသင်ၶႃႈလူး။ သိုၵ်းတႆးႁဝ်းၵေႃႈ လႄႈသေဝႃႈ ဢွၵ်ႇၶၢဝ်ႇဝႆႉ သိုၵ်းမၢၼ်ႈဢဝ်မၢၵ်ႇလူင်မႃးပွႆႇဝႃႈ ၵမ်းဝႃႈ PDF မႃးပွႆႇဝႃႈ ၵမ်းဝႃႈ သိုၵ်း PNO ၽဝ်ဝၢၼ်ႈဝႃႈ ထွမ်ႇၶၢဝ်ႇဝႆႉၼႃႇႁဝ်း။ ဢၼ်ၼႆႉ မၼ်းၸိုဝ်ႈပိူင်သိုၵ်းဢေႃႈၶႃႈၼႆႉ ဢၼ်ႁဵတ်းဢေႃႈၼၼ်ႉၼႃႇ ဢမ်ႇၸႂ်ႈၼႃႇ။ မၼ်းမိူၼ်ၸိူင်ႉမႃးတင်ႈ ဢဝ်လုၵ်ႈၼွင်ႉတပႄးမႃးၼမ် ဢဝ်ၵူၼ်းမိူင်းမႃးၼမ်ၼမ် မႃးယူႇၸူးၵၼ်ၼႆႉ ပႂ်ႉၵႅတ်ႇၶႄၽူႈၼမ်းမၼ်းၵူၺ်းဢႃႈ။ မၼ်းလႆႈပဵၼ်ၸိူင်ႉၼၼ် လၵ်းသၼႃႇမၼ်းပဵၼ်ၸိူင်ႉၼၼ်ၵႂႃႇပဵၼ်ၼႃႇ။ ႁဝ်းလီသေလၢႆၶႃႈ ယွၼ်ႉဝႃႈ ပိူဝ်ႈၽွမ်ႉၵၼ်လႆႈ ၶႃႈယုမ်ႇယမ်ဝႃႈ မီးၶိူဝ်းလႂ်ႁတ်းတိုၵ်းတႆးၶႃႈၼႃႇ။ တိုၼ်းမီးၸၢဝ်းၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉ မႃးဢဝ်ၵူၼ်းတႆးႁဝ်းၵႂႃႇပေႉၵိၼ်ဝႃႈ ဢဝ်ၼၢင်းယိင်းတႆးႁဝ်းၵႂႃႇလူလၢႆဝႃႈ ဢဝ်လုၵ်ႈဢွၼ်ႇတႆးႁဝ်းၵႂႃႇယိုဝ်းပႅတ်ႈဝႃႈ ဢဝ်ၶိင်းၵၢင်ႉၶိင်းႁဵင်ၵႂႃႇပေႃႉတၢႆဝႃႈ မီးၶႃႈ ၸိူင်ႉၼၼ် မီးၽႂ်ႁတ်းႁဵတ်းၶႃႈ။ ပေႃးတႆးႁဝ်းဢမ်ႇငိူဝ်ႈၵေႃႉလဵဝ်ႁဝ်းၼႃႇ ၵူၼ်းလူင်တႆးႁဝ်းဢမ်ႇငိူဝ်ႈၵေႃႉလဵဝ်ႁဝ်း ႁဝ်းဢမ်ႇပဵၼ်လႆႈၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးၵူၼ်းၼုမ်ႇႁဝ်း ပၢႆႈဢွၵ်ႇမိူင်းမႃး မႃးယူႇမိူင်းထႆး မႃးတင်ႈမူႇတင်ႈၸုမ်း ႁဵတ်းဝႆးရုၼ်ႈဝႆးလၢၼ်ႉၼႆ လၵ်ႉဢဝ်မီးလႄႈ လႅဝ်းၽၼ်းၵၼ် ၸိုဝ်ႈသဵင်တႆးၼဝ်ႈမႃး ႁဵတ်းႁိုဝ် တပ်ႉသိုၵ်းတႆးႁဝ်း ႁဵတ်းၸွမ်းပၵ်းပိူင်မိူင်းထႆးလႄႈ ႁဝ်းသၢၼ်ၶတ်းလွၵ်းလၢႆးႁဵတ်းသၢင်ႈ ဢၼ်ၵူၼ်းၼုမ်ႇတႆးႁဝ်း မႃးတင်ႈမူႇတင်ႈၸုမ်းၼႂ်းမိူင်းၼႆႉ ဢမ်ႇၸၢင်ႈၸွႆႈသင်မဵဝ်း ဢမ်ႇၸၢင်ႈၵႅတ်ႇၶႄသင်မဵဝ်း လိူဝ်သေဢွၵ်ႇလိၵ်ႈ ယၢမ်းမိူဝ်ႈၼႆႉ ပေႃးဝႃႈတပ်ႉသိုၵ်းတႆးၵႅၼ်ႇၶႅင်ၼႆ ဢၢႆႈၵေႃႉၵႂႃႇႁဵတ်းႁၢႆႉပိူၼ်ႈၼႆႉ ပေႃႈမႄႈမၼ်းယူႇတီႈလႂ် ယူႇၼႂ်းမိူင်းတႆးႁႃႉ ၼႂ်းမိူင်းထႆးႁႃႉ ၼႃႇ။ ပေႃးယူႇၼႂ်းမိူင်းတႆးၵေႃႈ ဢဝ်မႃးလႄႈ တၢင်းၽိတ်းမၼ်း သုမ်ႇလၢတ်ႈလုၵ်ႈသူလႆႈလူးၼႆႉ ၼႆၼႃႇ။ ၼၼ်ႉၵေႃႈ ႁွင်ႉမၼ်းမႃး ဢဝ်ႁဵတ်းသိုၵ်းဝႆႉလႄႈ ၼႆၼႃႇ။ ဢၼ်မႃးတင်ႈမူႇတင်ႈၸုမ်းႁၢႆႉၼႂ်းမိူင်းပိူၼ်ႈၼၼ်ႉၼႆႉ ႁဝ်းဢမ်ႇၸၢင်ႈၵႅတ်ႇၶႄလႆႈ။